မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းသုၵ်း ၼႂ်းတွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၽူႈၸၢႆးၵေႃႉၼိုင်ႈၶႃႈ ထုၵ်ႇၺႃးၽူႈယိင်းလႅၼ် ႁၢင်ႈၼႂ်းပရူဝ်ႇၾၢႆႇၼႂ်းဢွၼ်ႇလၢႆးတႄႉၵေႃႈ ႁၢင်ႈလီႁၢင်ႈငၢမ်းၼႆၶႃႈၼေႃႈ။ ႁၢင်ႈဢၼ်တႄႉတႄႉၵေႃႈ ၼင်ႇဢၼ်တေႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ လိူဝ်သေၼၼ်ႉၼႆ ၾၢႆႇၼၢင်းယိင်းၼႆႉၵေႃႈ ၶဵဝ်ယွၵ်ႇလႅၼ်ဢဝ်ငိုၼ်းမၼ်းၸၢႆး တင်းၼမ်တင်းလၢႆၼႆ ယၢမ်းလဵဝ်ၼႆႉ မၼ်းၸၢႆးၵေႃႈ ယဵၼ်းပဵၼ်ၵူၼ်းမီးၼီႈမီးသိၼ်လူင်ၵႂႃႇၼႆၶႃႈဢေႃႈ။ ႁဝ်းၶႃႈမႃးႁပ်ႉထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းၶႃႈၼေႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 10 ပီ 2025 ၼႆႉ ၼၢႆးၸူၵ်း ဢႃႇယုလႆႈ 35 ပီၶႃႈ ၶဝ်ႈယွၼ်းတၢင်းၸွႆႈထႅမ် တီႈၽဵၵ်ႇသၢႆမႆတွင်ႉရွတ်ႉ ဝၢႆးလင်သေ ထုၵ်ႇၺႃးၽူႈယိင်း တီႈဢၼ်ႁူႉၸၵ်းၵၼ်တင်း ဢႅပ်ႉပလီႇၶေးသျိၼ်း ႁႃၵေႃႉႁႃၵူႈ လွၵ်ႇယိမ်ငိုၼ်း လၢႆပွၵ်ႈလၢႆၵမ်းၼႆၶႃႈၼေႃႈ။ သဵင်ႈငိုၼ်းသုမ်းငိုၼ်းၵႂႃႇၸွမ်းၼႆႉ လၢႆသႅၼ်ၸိူင်ႉၼႆၶႃႈၼႃႇ။ ၼၢႆးၸူၵ်းလၢတ်ႈၼႄဝႃႈ မိူဝ်ႈလိူၼ်ထူၼ်ႈ 7 ပီ 2024 တီႈပူၼ်ႉမႃးၼၼ်ႉ လႆႈႁူႉၸၵ်းၵၼ်တင်း ၼၢင်းယိင်းသၢဝ်ၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼွင်ႉၽွႆး ဢႃႇယုဢသၢၵ်ႈ တေမီးယူႇမွၵ်ႈ 30 ပီၼႆၶႃႈ။ ႁၢင်ႈတၢင်းပရူဝ်ႇၾၢႆႇတႄႉၵေႃႈ ႁၢင်ႈလီႁၢင်ႈငၢမ်းၼႆၶႃႈ။ ပေႃးယဝ်ႉၵေႃႈ လၢတ်ႈဝႃႈ မၼ်းၼၢင်းၼႆႉ ပဵၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ပဵၼ်ၸဝ်ႈၶွင်ၵၢၼ် ႁူင်းၵၢၼ်ႁူင်းငၢၼ်းတေႃႇၽႃႈ တီႈမိူင်းၵွၵ်ႇ ၵုင်းထဵပ်ႈၼႆၶႃႈ။ တွၼ်ႈတႃႇမၼ်းၸၢႆးတႄႉၵေႃႈ ပဵၼ်ၵူၼ်းႁဵတ်းၵၢၼ်တီႈႁူင်းၵၢၼ်ႁူင်းငၢၼ်း တီႈၸႄႈတွၼ်ႈ မႁႃႇသႃႇရၶၢမ်းၼၼ်ႉၼႃႇ။ ၶႃသွင်ၵေႃႉၼႆႉၵေႃႈ လႆႈဢုပ်ႇဢူဝ်းၵၼ်တၢင်းလၢႆး ယဝ်ႉၵေႃႈ ဝီႇတီႇဢူဝ်ႇၶေႃး ဢုပ်ႇဢူဝ်းၵၼ် ၶႂ်ႈဝႃႈ ၵူႈမိူဝ်ႈၵူႈဝၼ်းၼႆဢေႃႈ။ ၵူၺ်းၵႃႈဝႃႈ ၼွင်ႉၽွႆးၼၼ်ႉ ဢမ်ႇယွမ်းပိုတ်ႇၵွင်ႈၶႃႈ လၢတ်ႈဝႃႈဢၢႆဝႃႈ ဢမ်ႇၼၼ်ၵေႃႈ ဢမ်ႇသတူၵ်ႇၼၼ်ႉၶႃႈၼေႃႈ ဢမ်ႇမီးလွင်ႈငၢႆႈလူမ် တႃႇတေပိုတ်ႇၵွင်ႈၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆမႃး။ ၵူၺ်းၵႃႈဝႃႈ ယူႇယူႇၵေႃႈ သူင်ႇၶႅပ်းႁၢင်ႈပၼ်တၢင်းၾၢႆႇၽူႈၸၢႆးတူၺ်းယူႇၼႆၶႃႈၼေႃႈ။ ၽူႈၸၢႆးၵေႃႈ ယုမ်ႇယမ်ဝႃႈ ႁၢင်ႈၼွင်ႉၽွႆးၼႆႉ ပဵၼ်ႁၢင်ႈၼႂ်းၶႅပ်းႁၢင်ႈဢၼ်သူင်ႇမႃးၼႆႉယဝ်ႉ ၸိူင်ႉၼႆ။ ၶၢဝ်းယၢမ်းသိုပ်ႇမႃး ၼွင်ႉၽွႆးၼႆႉၵေႃႈ တႄႇယွၼ်းယိမ်ငိုၼ်းၶႃႈ။ ပွၵ်ႈၵမ်းႁႅၵ်ႈၼႆႉ ယွၼ်းယိမ် 1000 ဝၢတ်ႇ။ ပေႃးယဝ်ႉၵေႃႈ လၢတ်ႈဝႃႈ တေဢဝ်ၵႂႃႇလူင်းတိုၼ်း ႁဵတ်းသိူဝ်ႈသူင်ႇၵႂႃႇတီႈႁူင်းၵၢၼ်ႁူင်းငၢၼ်းယႂ်ႇ ႁဵတ်းၼႆ။ ၵမ်းၼႆႉ ယွၼ်းယိမ်ထႅင်ႈ လၢႆပွၵ်ႈလၢႆၵမ်းၶႃႈၼႃႇ။ ႁူမ်ႈၼႆႉၵေႃႈ တေပဵၼ်ယူႇ 4000 ထိုင် 5000 ႁဵတ်းၸိူင်ႉၼႆၶႃႈဢေႃႈ။ ၵူၺ်းၵႃႈ ဢမ်ႇယဝ်ႉၶႃႈၼႃႇ။ ဢၼ်ယွၼ်းယိမ်ငိုၼ်းထႅင်ႈၶႃႈ မေႃလၢတ်ႈၼႃႇၼႆၶႃႈဝႃႈၼႃႇ။ လၢတ်ႈၵႂႃႇလၢတ်ႈမႃး လၢတ်ႈဝႃႈ ပေႃးဝႃႈသူဢမ်ႇၸွႆႈဢမ်ႇထႅမ်ငိုၼ်းႁဝ်းထႅင်ႈၼႆ ပွၵ်ႈၵမ်းၼႆႉတႄႉၵေႃႈ ႁူင်းၵၢၼ်ႁူင်းငၢၼ်းႁဝ်းၼႆႉတႄႉၵေႃႈ လႅပ်ႈတေဢမ်ႇၸၢင်ႈၵႂႃႇယဝ်ႉ ၵႃႈတေလႆႈပိၵ်ႉယဝ်ႉဝႃႈ ႁဵတ်းၼႆ။ မၢင်ပွၵ်ႈမၢင်လႂ်ၵေႃႈ ဝူၼ်ႉၼမ်ၶမ်ၸႂ်ၼႃႇဝႃႈၼႆ တေဝူၼ်ႉပွတ်းယဝ်ႉၼႆ မီးလွင်ႈလွၵ်ႇငိုတ်ႈ ႁဵတ်းၸိူင်ႉၼႆပႃးၼႆၶႃႈ။ ၵေႃႈႁဵတ်းႁႂ်ႈၼၢႆးၸူၵ်းၼႆႉၼႆ မၼ်းၵေႃႈဢဵတ်းလူၼႃႇၼေႃႈ။ ယွၼ်ႉပိူဝ်ႈဝႃႈ ပဵၼ်ၵူၼ်းၵေႃႉႁၵ်ႉၼႆသေလႄႈ ၵေႃႈလႆႈၵႂႃႇၵူႈငိုၼ်းပိူၼ်ႈ ၵႂႃႇၵူႈၵႂႃႇယိမ်ငိုၼ်း ဢူၺ်းၵေႃႉဢူၺ်းသေႇ တီႈႁဵတ်းၵၢၼ်ၸွမ်းၵၼ် ဢဝ်ၵႃးၸိူဝ်းၼႆႉၵႂႃႇပွင်ႇၼႆၶႃႈၼႃႇ။ ႁူမ်ႈၵႃႈၶၼ်ၵေႃႈ တေမီးယူႇမွၵ်ႈ 200,000 ၸိူဝ်းၼႆႉ ႁဵတ်းၼႆဢေႃႈ။ ၽိူဝ်ႇဝႃႈ ႁွတ်ႈထိုင်မႃး လိူၼ်ထူၼ်ႈ 6 ပီ 2025 ၼႆႉ ၼၢႆးၸူၵ်းၼႆႉၵေႃႈ တူၵ်းၵၢၼ်တူၵ်းငၢၼ်းၶႃႈၼေႃႈ။ ဢမ်ႇမီးၵၢၼ်ဢမ်ႇမီးငၢၼ်းႁဵတ်း လႄႈ မီးၼီႈမီးသိၼ် တင်းၼမ်တင်းလၢႆၼႆ မၼ်းၸၢႆးၼႆႉၵေႃႈ ၸင်ႇလႆႈတႅပ်းတတ်းၸႂ်ႁဵဝ်ႇၵေႃႈ ဢွၵ်ႇၶၢဝ်းတၢင်းၵႂႃႇႁႃၼွင်ႉၽွႆး တီႈၸႄႈတွၼ်ႈသီသၵဵတ်ႇ ၸွမ်းၼင်ႇဢၼ်ၼွင်ႉၽွႆးလၢတ်ႈဝႃႈ ယူႇဝႆႉတီႈၼၼ်ႈ ႁဵတ်းၼႆၼႃႇ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆ ၼွင်ႉၽွႆးၼႆႉ ဢမ်ႇၶႂ်ႈဢွၵ်ႇမႃးႁူပ်ႉထူပ်းၼႆၶႃႈဝႃႈၼႃႇ။ ပေႃးယဝ်ႉၵေႃႈလၢတ်ႈဝႃႈ ပႂ်ႉငိုၼ်းၵွၼ်ႇလႄႈ ငိုၼ်းမီးတီႈဢၼ်ၽူႈယႂ်ႇၶဝ်ဝႃႈ သင်သင်ဝႃႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼၼ်ႉ ဢၼ်ပဵၼ်ၼွင်ႉၽွႆးၵေႃႈလၢတ်ႈထႅင်ႈဝႃႈ ပေႃးဝႃႈသူၶႂ်ႈႁူပ်ႉထူပ်းႁဝ်းၼႆၵေႃႈ ပၼ်ၶေႃႈမၼ်ႈၵႅၼ်ႇလႄႈ ဝႃႈသူတေယွမ်းၼွၼ်းၸွမ်းႁဝ်းၵွၼ်ႇ ႁဵတ်းၼႆဝႃႈၼႃႇ။ ၵမ်းၼႆႉ ၽူႈၸၢႆးၵေႃႉၼၼ်ႉၵေႃႈဝႃႈ ၶႂ်ႈလႆႈငိုၼ်းၶိုၼ်းၼၼ်ႉၶႃႈၼႃႇ။ ၵေႃႈတူၵ်းလူင်းၵႂႃႇၶႃႈၼေႃႈ။ ၽိူဝ်ႇဝႃႈလႆႈႁူပ်ႉထူပ်းတူဝ်တႄႉယဝ်ႉၼႆၸိုင် ဢလူဝ်ႇ ဢၼ်ၾၢႆႇၽူႈၸၢႆးၼႆႉတႄႉၵေႃႈ တူၵ်းဢူၵ်းတူၵ်းၸႂ်တႄႉဝႃႈၼႆၶႃႈ။ ၵွပ်ႈပိူဝ်ႈဝႃႈ ၼႃႈတႃဢမ်ႇမိူၼ်ၵၼ်သေဢိတ်းၼႆဝႃႈၼႃႇ။ ၼႃႈတႃဢၼ်တႄႉလႄႈ ဢၼ်ၼႄဝႆႉတီႈၼႂ်းႁၢင်ႈပရူဝ်ႇၾၢႆႇ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ၽူႈၸၢႆးၵေႃႉၼႆႉၵေႃႈ ၵႃႈလႆႈယွမ်းႁဵတ်းၸွမ်းၼင်ႇဢၼ်ၽူႈယိင်းၵေႃႉၼၼ်ႉယွၼ်းၶႃႈၼေႃႈ။ ယွၼ်ႉမီးယိူင်းဢၢၼ်းဝႃႈ ၶႂ်ႈလႆႈငိုၼ်းၶိုၼ်းၼၼ်ႉၶႃႈၼႃႇ။ ၽိူဝ်ႇဝႃႈဝၼ်းသိုပ်ႇမႃးၼႆ ဢၼ်ၾၢႆႇၼၢင်းယိင်းၼႆႉၵေႃႈ ဢွၼ်ၵႂႃႇႁူပ်ႉၵႂႃႇထူပ်းပေႃႈမႄႈၶႃႈ။ ၵူၺ်းၵႃႈဝႃႈ ဢမ်ႇဢုပ်ႇဢမ်ႇလၢတ်ႈဢီႈသင် ၵဵဝ်ႇၵပ်းပႃးလွင်ႈငိုၼ်းၶႃႈၼႃႇ။ ပေႃးယဝ်ႉၵေႃႈလၢတ်ႈထႅင်ႈဝႃႈ ငိုၼ်းၼႆႉယူႇၸွမ်း ဢၼ်ၽူႈယႂ်ႇၵူၼ်းလူင် ၶႃႈႁၢပ်ႇၵၢၼ်ၶုၼ် ၵေႃႉၼိုင်ႈ ႁဵတ်းၼႆၼေႃႈ။ ၵမ်းၼႆႉ မၼ်းၸၢႆးၵေႃႈဝူၼ်ႉဝႃႈ တႃႇတေလႆႈငိုၼ်းၶိုၼ်းၼႆႉတႄႉၵေႃႈ ဢမ်ႇငၢႆႈယူဝ်ႉ။ မၼ်ႈၸႂ်ဝႃႈ မၼ်းထုၵ်ႇလွၵ်ႇထုၵ်ႇလႅၼ်ယဝ်ႉ ႁဵတ်းၼႆႁဵဝ်ႇၵေႃႈ ၸင်ႇလႆႈဢွၵ်ႇၶၢဝ်းတၢင်း ပွၵ်ႈၶိုၼ်းႁိူၼ်း လႄႈ ၶဝ်ႈၵႂႃႇႁူပ်ႉထူပ်း ၵႂႃႇယွၼ်းတၢင်းၸွႆႈထႅမ် တီႈၽဵၵ်ႇသၢႆမႆတွင်ႉရွတ်ႉ ႁဵတ်းၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ဢၼ်ပဵၼ်ၽူႈၵေႃႇတင်ႈၽဵၵ်ႇသၢႆမႆတွင်ႉရွတ်ႉၼႆႉၵေႃႈ လၢတ်ႈဝႃႈ ၶႂ်ႈၽၢၵ်ႇတိူၼ်ထိုင် မၢဝ်ႇမၢဝ်ႇသၢဝ်သၢဝ်ၶဝ် မၢင်ၵေႃႉမၢင်ၵူၼ်း တီႈဢၼ်ငဝ်ႁဵဝ်ႇၵေႃႈ ၶဝ်ႈၵႂႃႇလဵၼ်ႈဢႅပ်ႉပလီႇၶေးသျိၼ်း ႁႃၵေႃႉႁႃၵူႈ ယွၼ်ႉပိူဝ်ႈဝႃႈ ဢၼ်လႅၼ်ၵၼ်ၸိူင်ႉၼႆၼႆႉ မၼ်းမီးၼမ်ၼႃႇၶႃႈၼႃႇ။ ဢမ်ႇၸႂ်ႈဝႃႈ ၵူၼ်းဢၼ်ၵႂႃႇလဵၼ်ႈၵႂႃႇၸႂ်ႉဢႅပ်ႉပလီႇၶေးသျိၼ်း ႁႃၵေႃႉႁႃၵူႈ ၵမ်ႈၼမ်ပဵၼ်ၵူၼ်းယွၵ်ႇလႅၼ်တႄႉၵေႃႈ ဢမ်ႇၸႂ်ႈၼင်ႇၵဝ်ႇၼၼ်ႉၼႃႇၼႃႇ။ ၵူၺ်းၵႃႈဝႃႈ ၵူၼ်းယွၵ်ႇလႅၼ်ၵေႃႈ မၼ်းမီး ၼႆ ၶႂ်ႈႁႂ်ႈႁပ်ႉႁူႉဝႆႉ ႁဵဝ်ႇၵေႃႈ ႁႂ်ႈလႆႈၾၢင်ႉသတိၵၼ် ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ဝၢႆးလင်ၼႆႉၼႆၶႃႈၼေႃႈ သင်ၸိူဝ်ႉၼင်ႇဝႃႈ ဢၼ်တၢင်းၾၢႆႇၼွင်ႉၽွႆးၶဝ် ဢမ်ႇဢဝ်ငိုၼ်းမႃးပၼ်ၼႆၵေႃႈ တၢင်းၾၢႆႇၽဵၵ်ႇသၢႆမႂ်ႇတွင်ႉရွတ်ႉၼႆႉၶႃႈ ၵေႃႈတေႁႂ်ႈ ၼႄႉၼမ်းႁႂ်ႈ ဢၼ်ပဵၼ်ၽူႈၸၢႆးၵေႃႉၼႆႉ ၵႂႃႇတိူင်ႇလၢတ်ႈယွၼ်းတၢင်းၸွႆႈထႅမ် တီႈႁူင်းၽလိတ်ႉဝၢင်းၼွႆးၼႆၶႃႈၼေႃႈ တီႈႁိူၼ်းၶွင်မၼ်းၸၢႆးၼႆၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းမီးၵၢၼ်ဢူၼ်းငိုၼ်း ဢၼ်လုၵ်ႉတီႈႁိူၼ်းၵႂႃႇၼႆၶႃႈၼေႃႈ သင်ႁူပ်ႉထူပ်း သင်ၵူတ်ႇထတ်းယဝ်ႉၵေႃႈ သင်ၵူတ်ႇထတ်းယဝ်ႉၼႆ မၼ်းပဵၼ်လွင်ႈႁဵတ်းလွင်ႈသၢင်ႈ ဢၼ်လႅၼ်ဢၼ်ႁၢင်ႈလႄႈ ၸိူဝ်းၼႆႉၼႆၵေႃႈ တေၸၢင်ႈထုၵ်ႇၺႃးဢဝ်တၢင်းၽိတ်း ႁဵတ်းၸိူင်ႉၼႆၶႃႈဢေႃႈ။ ၾၢႆႇၽူႈၸၢႆးၶႃႈၼေႃႈ ၵေႃႈလၢတ်ႈထႅင်ႈဝႃႈ မိူဝ်ႈဢွၼ်တၢင်းၵေႃႈ ပဵၼ်ၵူၼ်းႁဵတ်းၵၢၼ်တီႈႁူင်းၵၢၼ်ႁူင်းငၢၼ်း လႆႈႁပ်ႉငိုၼ်းလိူၼ်ၼႆႉၵေႃႈ မွၵ်ႈ 10,000 ၸိူဝ်းၼႆႉၼႆၶႃႈ။ ၵေႃႈမီးငိုၼ်းၵိၼ်ငိုၼ်းၵဵပ်း ဢမ်ႇလႆႈတုၵ်ႉၶ ဢမ်ႇလႆႈယၢပ်ႇၽိုတ်ႇသင် မီးယူႇမီးၵိၼ် ပေႃးယူႇပေႃးၵိၼ်ယူႇ ႁဵတ်းၼႆၼၼ်ႉၶႃႈၼႃ။ ၽိူဝ်ႇဝႃႈတႄႇႁူႉၸၵ်းၽူႈယိင်းၵေႃႉၼႆႉယဝ်ႉၵေႃႈ ဢိင်ၼိူဝ်ၸႂ်ႁၵ်ႉၸႂ်ပႅင်း ၾၢႆႇၼၢင်းယိင်းၵေႃႈ သမ်ႉယွၼ်းတၢင်းၸွႆႈထႅမ် ဝႃႈသင်ဝႃႈ ႁဵတ်းၸိူင်ႉၼႆ တႄႇဢူၼ်းငိုၼ်း ၵႂႃႇပၼ် ၵႂႃႇပၼ် ၵႂႃႇပၼ်ၼႆၵေႃႈ လိုၼ်းသုတ်းၼႆႉ ငိုၼ်းမူတ်းၶႃႈ။ ငိုၼ်းမူတ်းယဝ်ႉၵူၺ်းဢမ်ႇၵႃး သမ်ႉလႆႈၵႂႃႇၵူႈၼီႈယိမ်သိၼ် ဢူၺ်းၵေႃႉဢူၺ်းသေထႅင်ႈ ဝၢႆးလင်သေဢွၵ်ႇၵၢၼ်ဢွၵ်ႇငၢၼ်းယဝ်ႉၼႆၶႃႈၼႃ ငိုၼ်းၵေႃႈ ဢဝ်ငိုၼ်းၵေႃႉၼၼ်ႉမႃးၸႂ်ႉၶႃႈၼေႃႈ။ ပေႃးယဝ်ႉၵေႃႈ ႁမ်ႉလူဝ်ႇသၢႆႈၼီႈသၢႆႈႁၢင်ႈထႅင်ႈ ယွၼ်ႉပိူဝ်ႈဝႃႈ ၵႂႃႇၵူႈၼီႈပိူၼ်ႈႁေၵေႃႈ ဢဝ်ငိုၼ်းၼႆႉပၼ်ၽူႈယိင်းႁဵတ်းၼႆၼေႃႈ။ မိူဝ်ႈတႄႇမၼ်းတႄႉၵေႃႈ ဝူၼ်ႉဝႃႈ ထၢင်ႇဝႃႈ ၺႃးၵေႃႉႁၵ်ႉတႄႉ ၺႃးၵူႈပၢၼ်ဢွၼ်တႄႉယဝ်ႉ ၶႂ်ႈသၢင်ႈၽဝၸၢတ်ႈပၢၼ်ၸွမ်းၵၼ် ၶႂ်ႈပဵၼ်ၽူဝ်ပဵၼ်မေးၵၼ် ႁူမ်ႈၵၼ်ၸွႆႈၵၢၼ် ၾၢႆႇၼၢင်းယိင်းဝႃႈသင်ဝႃႈ ႁဵတ်းၼႆၼၼ်ႉၼႃ။ ၵူၺ်းၵႃႈဝႃႈ လိုၼ်းသုတ်းၵေႃႈ သမ်ႉၸိုဝ်ႈႁမ်ႉၺႃးလႅၼ် ႁဵတ်းၸိူင်ႉၼႆႁေလႄႈ မၼ်းၸၢႆးၼႆႉၵေႃႈ ပဵၼ်ဢၼ်တိူဝ်ႉဢူၵ်းတိူဝ်ႉၸႂ်တႄႉတႄႉၼႆၶႃႈၼႃ။ ပေႃးဝႃႈမႃးၼပ်ႉသွၼ်ႇႁူမ်ႈတင်းသဵင်ႈတင်းမူတ်း ငိုၼ်းတီႈဢၼ်လူႉသုမ်းၵႂႃႇၸွမ်းၽူႈယိင်းၵေႃႉၼႆႉ တင်ႈတႄႇတႄႇႁၵ်ႉၵၼ်မႃး ၶၢဝ်းတၢင်းပီပၢႆၼႆႉၼႆၵေႃႈ ပဵၼ်ၵႂႃႇ 5 ထိုင် 6 သႅၼ် ၸိူင်ႉၼႆယဝ်ႉ ႁဵတ်းၼႆၶႃႈဢေႃႈ။ ပေႃးဝႃႈမႃးထွမ်ႇတူၺ်း ႁမ်ႉတေႁဵတ်းၸိူင်ႉႁိုဝ် တီႈၽူႈၸၢႆး ၽူႈယိင်းၵေႃႉၼႆႉလႃႇၼႆၼေႃႈ။ ဢၼ်ၼႆႉၵေႃႈ ၶဝ်တေတူၺ်းထႅင်ႈၵမ်းၼိုင်ႈၼၼ်ႉၶႃႈၼႃ။ ပိူၼ်ႈၵေႃႈတေတူၺ်းဝႃႈ ၼၢင်းၵေႃႉၼႆႉၼႆႉ မၼ်းမီးႁိူၼ်းမီးလူတ်ႉ မီးႁၢင်ႈသင်သင် ၸိူင်ႉႁိုဝ်ၸိူင်ႉႁႃၽွင်ႈ တေၸၢင်ႈၸွႆႈတႃႇလႃႈ ဢဝ်တၢင်းၽိတ်းမၼ်းၼၢင်း သင်သင် ၸိူင်ႉႁိုဝ်ၸိူင်ႉႁႃၽွင်ႈၼႆၶႃႈၼႃ။ လိုၼ်းသုတ်းၼႆႉ ဢၼ်ပဵၼ်ၽူႈၸၢႆးၵေႃႉၼႆႉၶႃႈၼေႃႈ ၶဝ်ၼႆႉၵေႃႈ ၶႂ်ႈယွၼ်းၽၢၵ်ႇထိုင် ၽူႈယိင်းၵေႃႉၼႆႉဝႃႈ တီႈပူၼ်ႉမႃးၼၼ်ႉၼႆ မၼ်းၸၢႆးၼႆႉၵေႃႈ ယၢမ်ႈမီးၵေႃႉႁၵ်ႉၼၢင်းယိင်းမႃး လၢႆၵေႃႉလၢႆၵူၼ်းယူႇၼႆၼေႃႈ။ ယၢမ်ႈႁူပ်ႉထူပ်းလွင်ႈၶွင်ႉၶမ် ဝႃႈသင်ဝႃႈ ႁဵတ်းၸိူင်ႉၼႆမႃးယူႇ။ ၵူၺ်းၵႃႈဝႃႈ ပွၵ်ႈၵမ်းၼႆႉတႄႉၵေႃႈ တေလႆႈဝႃႈပဵၼ်ဢၼ်တိူဝ်ႉၸႂ်တႄႉတႄႉဝႃႈဝႃႈ ၵွပ်ႈပိူဝ်ႈဝႃႈ ႁဵတ်းႁႂ်ႈၽဝၸၢတ်ႈပၢၼ်မၼ်းၸၢႆး ထိုင်တီႈပေႃးလုၵ်ႉၵွႆၵူၼ်ႇပင်း ဢွၼ်ၼႃႈၼႆႉၼႆ မၼ်းၸၢႆးၵေႃႈ မီးၽဝၸၢတ်ႈပၢၼ်တီႈလီ မီးၵၢၼ်မီးငၢၼ်း မီးငိုၼ်းပေႃးၸႂ်ႉပေႃးၸၢႆႇ ဢမ်ႇမီးၼီႈမီးသိၼ် ႁဵတ်းၼႆၼေႃႈ။ ၽိူဝ်ႇဝႃႈမႃးလႆႈႁူပ်ႉထူပ်းၺႃး ၼွင်ႉၽွႆးယဝ်ႉၼႆၵေႃႈ ၽဝၸၢတ်ႈပၢၼ်ၼႆၵေႃႈ လႆႈပဵၼ်ပၢႆလႅၵ်ႈလၢႆႈၵႂႃႇ။ ဢမ်ႇဝူၼ်ႉဝႃႈၼွင်ႉၽွႆးတေႁဵတ်းတူဝ်ၸိူင်ႉၼႆ ဢမ်ႇဝူၼ်ႉဝႃႈၼွင်ႉၽွႆးတေမႃးလႅၼ်မၼ်းၸၢႆးၼႆၶႃႈဢေႃႈ။ မၼ်းၸၢႆးၼႆႉ သမ်ႉပေႃးဢမ်ႇႁူႉ တေလႆႈဝႃႈၸိူင်ႉႁိုဝ် ဝႃႈပဵၼ်ဝူတ်ႈပဵၼ်ၵၢမ်ႇ မိူဝ်ႈၸၢတ်ႈၵွၼ်ႇပၢၼ်ဢွၼ်ႁိုဝ်ၵေႃႈဢမ်ႇႁူႉ ဝႃႈထိုင်တီႈပေႃးလႆႈမႃးႁဵတ်းတီႈၵၼ် ပေႃးတၢၼ်ႇၼႆႉၼႆႉ ဝႃႈႁဵတ်းၸိူင်ႉၼႆၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ တီႈၽဵၵ်ႉသၢႆမႂ်ႇတွင်ႉရွတ်ႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၵေႃႈၶႂ်ႈယွၼ်းႁႂ်ႈဢဝ်ပဵၼ်တွၼ်ႈသွၼ်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ပေႃးဝႃႈတေႁၵ်ႉတေပႅင်းၽႂ် တၢင်းဢွၼ်ႊလၢႆႊၼႆႉ လႆႈသတိႁႅင်းၼႃႇၼေႃႈ ပီႈၼွင်ႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။